မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 19 လိူၼ်ထူၼ်ႈ 10 ပီ 2025 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၼႆႉၵေႃႈ မႃးႁူပ်ႉထူပ်းၺႃးၵၼ် တၢင်းၾဵတ်ႉပုၵ်ႉ။ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈတၢင်းပၢင်တိုၵ်း သိုၵ်း TNLA လႄႈ သိုၵ်းမၢၼ်ႈ တိုၵ်ႉလႆႈသိုပ်ႇပဵၼ်ပၢင်တိုၵ်းၵၼ် ၶိူဝ်းၶိူဝ်းယႂ်ႇယႂ်ႇ ၵူၼ်းမိူင်းတႆးႁဝ်းၶႃႈ လႆႈထူပ်းတၢင်းယၢပ်ႇ ႁၢပ်ႇတၢင်းတုၵ်ႉ ဢမ်ႇၸၢင်ႈၵႂႃႇပိုင်ႈၽႂ် ဢမ်ႇမီးၸုမ်းလႂ်မႃးၸွႆႈ။ ၽၢႆႇတၢင်းတပ်ႉသိုၵ်း TNLA ၶဝ်ၵေႃႈ လႆႈသုမ်းပၼ်သိုၵ်းမၢၼ်ႈ ဝဵင်းၼိုင်ႈယဝ်ႉဝဵင်းၼိုင်ႈ၊ ၵူၼ်းမိူင်းၵေႃႈ လႆႈထူပ်းတၢင်းယၢပ်ႇ တီႈၼိုင်ႈယဝ်ႉတီႈၼိုင်ႈ။ ၵမ်းၼႆႉ ပၢင်တိုၵ်းၸိူဝ်းၼႆႉ ထၢမ်ဝႃႈ တေယဝ်ႉလူင်းလႆႈႁႃႉၼႆ ပေႃးမႃးထွမ်ႇတူၺ်း ၽၢႆႇတၢင်းတပ်ႉသိုၵ်း TNLA ၶဝ်တႄႉၵေႃႈ လႆႈဝႃႈ မီးလွင်ႈငူပ်ႉငီႉတေႃႇသိုၵ်းမၢၼ်ႈ တွၼ်ႈတႃႇတေၵိုတ်းပၢင်တိုၵ်းယူႇ။ ၵူၺ်းၵႃႈ သိုၵ်းမၢၼ်ႈသမ်ႉ လၢတ်ႈဝႃႈ ႁႂ်ႈယူႇတီႈၼမ်ႉသၼ်ႇလႄႈ ဝၢၼ်ႈတူင်ႈၵူၺ်း၊ လိူဝ်ၼၼ်ႉ တိုၼ်းတေဢမ်ႇပၼ်ႁႂ်ႈတပ်ႉသိုၵ်း TNLA ယူႇသေတီႈ။ သိုၵ်းမၢၼ်ႈသမ်ႉ ၸႂ်ႉလွၵ်းလၢႆးၵႅမ် တဵၵ်းငႅၼ်းတေႃႇ TNLA။ ၵူၺ်းၵႃႈ ပဵၵ်ႉသမ်ႉဝႃႈ သိုၵ်းမၢၼ်ႈၼႆႉ ၸႂ်ႉႁႂ်ႈ TNLA ၼၼ်ႉ ယူႇဝႆႉတီႈၼမ်ႉသၼ်ႇလႄႈ ဝၢၼ်ႈတူင်ႈၼႆၵူၺ်းသေတႃႉၵေႃႈ ၼႂ်းပိုၼ်ႉတီႈၸိူဝ်းဢၼ်ပဵၼ်ၼမ်ႉသၼ်ႇ ဝၢၼ်ႈတူင်ႈ မိူင်းလူင် မိူင်းငေႃႉ ၸိူဝ်းၼႆႉၵေႃႈ သိုၵ်းမၢၼ်ႈတိုၵ်ႉသိုပ်ႇၸႂ်ႉၶိူင်ႈမိၼ်သေလႄႈ ပွႆႇမၢၵ်ႇသႂ်ႇ ၵူၼ်းဝၢၼ်ႈၵူၼ်းမိူင်း ဢမ်ႇယဝ်ႉဢမ်ႇဝၢႆးၶႃႈၼေႃႈ။ ၽၢႆႇတၢင်းတပ်ႉသိုၵ်း TNLA ၶဝ်ၵေႃႈ ဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ ၸဝ်ႈသိုၵ်းလူင် တႃႉၽူင်းၵျေႃႇ ဢၼ်ပဵၼ်ၽူႈၼမ်းၼႂ်းၵူႈလွင်ႈလွင်ႈၶွင် TNLA ၶဝ် ဢွၵ်ႇမႃးပိုၼ်ၽၢဝ်ႇဝႃႈ သူပ်းတႄႉ သိုၵ်းမၢၼ်ႈၶဝ်လၢတ်ႈဝႃႈ ႁႂ်ႈၵိူတ်ႇလွင်ႈငမ်းယဵၼ်၊ လၢတ်ႈဝႃႈ တေပၼ် TNLA ၶဝ် မိူၼ်ၸိူင်ႉၼင်ႇ ၼမ်ႉသၼ်ႇလႄႈ ဝၢၼ်ႈတူင်ႈ။ ၵူၺ်းၵႃႈ သိုၵ်းမၢၼ်ႈသမ်ႉ တေသိုပ်ႇၸႂ်ႉႁႅင်းသိုၵ်းသေလႄႈ မိပ်ႇငႅၼ်းလွၵ်ႇငိူတ်ႈ။ ပေႃးဝႃႈ TNLA ၶဝ်ဢမ်ႇထွႆပၼ် မိူၼ်ၸိူင်ႉၼင်ႇ ၼမ်ႉၶမ်း ၼမ်ႉတူႈ ယဝ်ႉၵေႃႈ မိူင်းၵုတ်ႈ မိူင်းမိတ်ႈ ပိုၼ်ႉတီႈၸိူဝ်းၼႆႉၼႆႉ သင်ၸိူဝ်ႉဝႃႈ ပေႃးဝႃႈ TNLA တေဢမ်ႇထွႆပၼ်ၼႆၸိုင် သိုၵ်းမၢၼ်ႈလၢတ်ႈဝႃႈ ၼမ်ႉသၼ်ႇလႄႈ ဝၢၼ်ႈတူင်ႈၵေႃႈ TNLA ၶဝ်တေဢမ်ႇလႆႈ။ သိုၵ်းမၢၼ်ႈၶဝ် တေၵႂၢတ်ႇလၢင်ႉပႅတ်ႈ တပ်ႉသိုၵ်း TNLA ႁႂ်ႈလူမ်ႉလႅဝ်ၵူၼ်ႇပင်းၵႂႃႇ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ် ဢွၵ်ႇမႃးလၢတ်ႈၶႃႈၼေႃႈ။ ၵမ်းၼႆႉ TNLA ၶဝ် မိူၼ်ၸိူင်ႉၼင်ႇ ၸဝ်ႈသိုၵ်းလူင် တႃႉၽူင်းၵျေႃႇ သမ်ႉလၢတ်ႈဝႃႈ ပေႃးသိုၵ်းမၢၼ်ႈ တေၸႂ်ႉလွၵ်းလၢႆးၸိူင်ႉၼႆတႄႉၵေႃႈ တၢင်းတပ်ႉသိုၵ်း TNLA ၶဝ် တေၶိုၼ်းတွပ်ႇတႅၼ်းသိုၵ်းမၢၼ်ႈ။ ဢၼ်သိုၵ်းမၢၼ်ႈမႃးယိုတ်းလႆႈ ဝဵင်းသီႇပေႃႉ ဝဵင်းၵျွၵ်ႉမႄး ၸိူဝ်းၼၼ်ႉၼႆ TNLA ၶဝ် တေၶဝ်ႈတွပ်ႇတႅၼ်းၶိုၼ်းထႅင်ႈၵမ်းၼိုင်ႈၼႆ။ ဢၼ်ၼၼ်ႉတႄႉ မၢႆထိုင်ဝႃႈ TNLA ၶဝ်တႄႉ ပေႃးဝႃႈၶဝ်ၶဝ်ႈသိမ်းၵမ်းၼႆႉၼႆ ၶဝ်တေသိမ်းလႆႈ ဢမ်ႇသိမ်းလႆႈ တေဝႆႉသေၵွၼ်ႇ။ ၵူၺ်းၵႃႈ ၶဝ်ၵေႃႈလၢတ်ႈဝႃႈ တေၶိုၼ်းတွပ်ႇတႅၼ်းသိုၵ်းမၢၼ်ႈ ႁၢဝ်ႈႁႅင်း ႁႂ်ႈမၼ်းပေႃးၵိုင်ႇတၢၼ်ႇၵၼ် ဢၼ်တီႈသိုၵ်းမၢၼ်ႈႁဵတ်းတေႃႇ တပ်ႉသိုၵ်း TNLA ၼႆၶႃႈၼေႃႈ။ ပွင်ႇဝႃႈ ပဝ်ႉမၢႆၶွင်ၶဝ်တႄႉၵေႃႈ ဢမ်ႇဝႃႈတေပဵၼ်ၵူၼ်းမိူင်းႁႃႉ ၵူၼ်းသိုၵ်းၼၼ်ႉၶႃႈၼေႃႈ၊ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ ဢမ်ႇလိူၵ်ႈၼႃႈ မၢင်တဵမ်တီႈၶႃႈၼေႃႈ၊ ယဝ်ႉၵေႃႈ လိူၵ်ႈယိုဝ်းသႂ်ႇပဝ်ႉမၢႆၵူၼ်းမိူင်း ပဵၼ်သုၼ်ႇယႂ်ႇ။ TNLA ၶဝ်ၵေႃႈ ၸၢင်ႈဢဝ်ၶိုၼ်းလွၵ်းလၢႆး ဢၼ်သိုၵ်းမၢၼ်ႈႁဵတ်းၼႆႉသေလႄႈ ၶိုၼ်းမၢင်ႇၶိုၼ်းၼႂ်းမိူင်း။ ဢၼ်ၼႆႉၵေႃႈ ပဵၼ်ဢၼ်လီမႆႈၸႂ်ယူႇၶႃႈၼႃႇ။ မိူၼ်ၸိူင်ႉၼင်ႇ ဝဵင်းသီႇပေႃႉ ၵျွၵ်ႉမႄး ၸိူဝ်းဢၼ်ၼွင်ၶဵဝ်ၸိူဝ်းၼႆႉ ၸိူဝ်းဢၼ်သိုၵ်းမၢၼ်ႈၶဝ်သိမ်းၵႂႃႇလႆႈယဝ်ႉ။ ၵူၺ်းၵႃႈ TNLA ၶဝ်သမ်ႉဝႃႈ တေႁႃလွၵ်းလၢႆးသေ ၶိုၼ်းတွပ်ႇတႅၼ်းၶိုၼ်း ႁႂ်ႈပေႃးၵိုင်ႇငၢမ်ႇၵၼ် တင်းဢၼ်သိုၵ်းမၢၼ်ႈယိုဝ်းသႂ်ႇၵူၼ်းဝၢၼ်ႈၵူၼ်းမိူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸင်ႇဝႃႈ သင်ဝႃႈၶဝ်မၢင်ႇထႅင်ႈၵမ်းၼိုင်ႈၼႆ ဢၢတ်ႇၸတေလႅပ်ႈတေၸၢင်ႈႁၢဝ်ႈႁႅင်းလိူဝ်ၵဝ်ႇ ၵေႃႈပဵၼ်ၵႂႃႇလႆႈ တေဢမ်ႇလိူၵ်ႈၼႃႈ ဢမ်ႇဝႃႈၵူၼ်းမိူင်းႁႃႉ ၵူၼ်းသိုၵ်း TNLA ၶဝ်ၵေႃႈ တေၸၢင်ႈၸႂ်ႉမၢၵ်ႇလူင်ယိုဝ်းသႂ်ႇၼႆ ၼၼ်ႉၵေႃႈ ၸၢင်ႈၾႆးၽဝ်ဝၢၼ်ႈၽဝ်မိူင်းၵႂႃႇၼႆ ၼႆၵေႃႈ ၸၢင်ႈၵိူတ်ႇၶိုၼ်ႈလႆႈၶႃႈ။ ယွၼ်ႉပိူဝ်ႈ TNLA ၶဝ်မီးတၢင်းလိူၵ်ႈယဝ်ႉၶႃႈၼႃႇ၊ မီးတၢင်းလိူၵ်ႈယဝ်ႉ။ ယွၼ်ႉပိူဝ်ႈ သိုၵ်းမၢၼ်ႈၵေႃႈ လၢတ်ႈဝႃႈ ႁႂ်ႈၶဝ်ယူႇဝၢၼ်ႈတူင်ႈၼႂ်းၼမ်ႉသၼ်ႇၵူၺ်း။ ပေႃးၶဝ်ယွမ်းထွႆပၼ် မိူၼ်ၸိူင်ႉၼင်ႇ မိူင်းၵုတ်ႈ မိူင်းမိတ်ႈ ၼမ်ႉၶမ်း ၼမ်ႉတူႈ ၸိူဝ်းၼႆႉတႄႉ ၵူတ်ႉၶၢႆ ၸိူဝ်းၼႆႉ ႁႂ်ႈ TNLA ၶဝ်ယႃႇပေသိုပ်ႇၶဝ်ႈပၢင်တိုၵ်းၵေႃႈ ႁႂ်ႈသိုပ်ႇထွႆၵႂႃႇယူႇတီႈၼမ်ႉသၼ်ႇသဵင်ႈသဵင်ႈၼေႃႈ။ ဢၼ်ၼႆႉ ၽၢႆႇသိုၵ်းမၢၼ်ႈၶဝ် တုၵ်းယွၼ်းၶႃႈၼေႃႈ။ ဢၼ်ၼႆႉၵေႃႈ လႅပ်ႈတေဢမ်ႇပဵၼ်ၵၼ်မႃးလႆႈၶႃႈၼေႃႈ။ ပေႃးဢမ်ႇပဵၼ်လႆႈၵေႃႈ ပွင်ႇဝႃႈ တေလႆႈၸႂ်ႉႁႅင်းသိုၵ်းသေ ၵႄႈၶႆပၼ်ႁႃၵၼ်ၵႂႃႇ။ ဢၼ်ၼၼ်ႉၵေႃႈ ပွင်ႇဝႃႈ ပၢင်တိုၵ်းၼၼ်ႉ မၼ်းတေၶိုၼ်းတွပ်ႇတႅၼ်းၵၼ်ၵႂႃႇ တွပ်ႇတႅၼ်းၵၼ်မႃးၶႃႈၼေႃႈ။ သိုၵ်းမၢၼ်ႈႁဵတ်းၸိူင်ႉႁိုဝ် သိုၵ်းၸၢဝ်းၶိူဝ်းၵေႃႈ တေႁဵတ်းၸိူင်ႉၼၼ်။ သိုၵ်းမၢၼ်ႈၽဝ်ၵူၼ်းဝၢၼ်ႈ သိုၵ်းၸၢဝ်းၶိူဝ်းၵေႃႈ တေၸၢင်ႈၽဝ်ၵူၼ်းဝၢၼ်ႈၵူၼ်းမိူင်းၶိုၼ်းၼႆ ဢၼ်ၼၼ်ႉ မၼ်းတေၸၢင်ႈၵိူတ်ႇၶိုၼ်ႈၼေႃႈ။ ယွၼ်ႉပိူဝ်ႈ ပၢင်တိုၵ်းၼၼ်ႉ ဢမ်ႇမီးၽႂ်မႃးႁႄႉႁၢမ်ႈ ၼႂ်းမိူင်းႁူမ်ႈတုမ်တူႈၶႃႈ။ တေႃႇႁႂ်ႈပိူၼ်ႈႁႄႉႁၢမ်ႈၵေႃႈ မၼ်းယူႇတၢင်းၼွၵ်ႈ ႁႄႉႁၢမ်ႈၵေႃႈ ဢမ်ႇၶဝ်ႈမႃးတၢင်းၼႂ်းမၼ်းတႄႉတႄႉၶႃႈၼေႃႈ။ မၼ်းမိူၼ်မိူင်းထႆးၶဝ် ၵမ်ႇပူးၶျႃးၶဝ် ၸၢတ်ႈၸိုင်ႈလုမ်ႈၾႃႉၶဝ် သူၼ်ၸႂ် မိူင်းႁဝ်းၶႃႈသမ်ႉ ၸၢတ်ႈၸိုင်ႈလုမ်ႈၾႃႉၶဝ် ဢမ်ႇသူၼ်ၸႂ်။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈမီးၶႄႇ မီးရတ်ႉသျႃး ၽႂ်ၵေႃႈဢမ်ႇၶႂ်ႈယုင်ႈၸွမ်းၶႄႇ ရတ်ႉသျႃးၶဝ် ဢိၼ်းတီးယႃးၶဝ်။ ယွၼ်ႉပိူဝ်ႈ ၶႄႇ ရတ်ႉသျႃး ဢိၼ်းတီးယႃး ၶဝ်သၢမ်မိူင်းၼႆႉ ၸွႆႈသိုၵ်းမၢၼ်ႈတဵမ်တီႈၶႃႈၼေႃႈ။ ၵူၺ်းၵႃႈဝႃႈ ၶဝ်ဢမ်ႇလႆႈၸွႆႈတၢင်းႁႅင်းသိုၵ်းၼင်ႇၵဝ်ႇ ၶဝ်ၸွႆႈတၢင်းၶိူင်ႈလၢၵ်ႈၼၢၵ်ႈ တႃႇၸႂ်ႉၼႂ်းၵၢၼ်သိုၵ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ပွင်ႇဝႃႈ မိူင်းႁူမ်ႈတုမ်တူဝ်ၶႃႈ ထုၵ်ႇၸၢတ်ႈၸိုင်ႈလုမ်ႈၾႃႉၶဝ် လိုမ်းဝႆႉ။ မိူၼ်ၸိူင်ႉၼင်ႇ မလေးသျႃးၶႃႈၼေႃႈ သူင်ႇၽွင်းတၢင်ၼွၵ်ႈမိူင်း မလေးသျႃးၶဝ်မိူဝ်းၵႂႃႇ ယွၼ်ႉပိူဝ်ႈမလေးသျႃးၼႆႉ ဢၼ်ဝႃႈ ဢီႇပရႃႇႁိမ်ႇၼၼ်ႉ ပဵၼ်ၽူႈၼမ်းၸိုင်ႈ ၼႂ်းဢႃႇသီႇယၢၼ်ႇ 10 မိူင်း 1 ပီၼႆႉ ၼိုင်ႈပွၵ်ႈ ၶဝ်လႆႈပိၼ်ႇၵၼ်ၵႂႃႇၸိူင်ႉၼႆ။ သူင်ႇတူဝ်တႅၼ်းမိူဝ်းၵႂႃႇသေတႃႉ မလေးသျႃးၼၼ်ႉၵေႃႈ လၢတ်ႈဝႃႈ ႁႂ်ႈဢုပ်ႇၵၼ် ငူပ်ႉငီႉၵၼ် ယဝ်ႉၵေႃႈ ႁႂ်ႈမီးလွင်ႈလိူၵ်ႈတင်ႈ လူၺ်ႈၽဵင်ႇပဵင်း ပႃႇတီႇၵၢၼ်မိူင်းၵူႈၽၢႆႇ ႁႂ်ႈမီးသုၼ်ႇၶဝ်ႈႁူမ်ႈ။ မၼ်းၵေႃႈမီးၶေႃႈတုၵ်းယွၼ်းဢၼ်ၼႆႉ ၵူၺ်းၵႃႈဝႃႈ ဢမ်ႇမိပ်ႇသိုၵ်းမၢၼ်ႈၶႃႈ ဢမ်ႇမိပ်ႇသိုၵ်းမၢၼ်ႈ ဢမ်ႇလၢတ်ႈဝႃႈ တေဢဝ်တၢင်းၽိတ်းသင်သိုၵ်းမၢၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢႃႇသီႇယၢၼ်ႇၵေႃႈ ဢမ်ႇၸၢင်ႈၵႄႈၶႆ။ ၵမ်းၼႆႉ ပေႃးဝႃႈ တႃဝၼ်းတူၵ်းၶဝ်တေမႃးၼႆ ၶႄႇၶဝ်သမ်ႉဢမ်ႇၶႂ်ႈပၼ်မႃး ယွၼ်ႉပိူဝ်ႈမၼ်းၸပ်းလႅၼ်လိၼ်ၶႄႇ ၶႄႇတေၸွႆႈၵေႃႉၵႄႈၶႆ။ ၵမ်းၼႆႉ ဢႃႇသီႇယၢၼ်ႇၶဝ်လၢတ်ႈဝႃႈ ၶႄႇၶဝ် တႃဝၼ်းတူၵ်းၶဝ် ယႃႇပေမႃးယုင်ႈ ဢႃႇသီႇယၢၼ်ႇတေၵႄႈၶႆၵူၺ်း။ မိူၼ်ၸိူင်ႉၼင်ႇ ဢၼ်ဝႃႈ ဢီႇပရႃႇႁိမ်ႇၶဝ်ၵေႃႈ သူင်ႇတူဝ်တႅၼ်းၶဝ်မိူဝ်းၵေႃႈ ဢမ်ႇႁဵတ်းသင်လႆႈတႄႉတႄႉၶႃႈ။ ယွၼ်ႉပိူဝ်ႈဝႃႈ ဢၼ်ဝႃႈၵေႃႈ ၵူဝ်ၶႄႇ ၵူဝ်ရတ်ႉသျႃး ယွၼ်ႉပိူဝ်ႈ ၼင်ႇပေႃးဝႃႈ တေၶႅင်တေႃႇၶႄႇၶဝ် ၶႅင်တေႃႇရတ်ႉသျႃးၶဝ်ၼႆ တေၶဝ်ႈတၢင်းဢမေႇရိၵၢၼ်ႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ၼင်ႇႁိုဝ် မလေးသျႃးၶဝ်ၵေႃႈ ပေႃးတေမီး တူဝ်တေႃႇလွင်းၵၢၼ်မိူင်း တေႃႇဢမေႇရိၵၢၼ်ႇ တႃဝၼ်းတူၵ်းၶဝ်ၼၼ်ႉၼႆ ၵႃႈလႆႈႁဵတ်းၵေႃႉၶႄႇ ၵႃႈလႆႈႁဵတ်းၵေႃႉရတ်ႉသျႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမ်ႇၸၢင်ႈၶႅင်တေႃႇၶႄႇ ဢမ်ႇၸၢင်ႈၶႅင်တေႃႇရတ်ႉသျႃး ဢမ်ႇၸၢင်ႈၶႅင်တေႃႇဢိၼ်းတီးယႃးၶဝ်သေလႄႈ ဢမ်ႇၸၢင်ႈဝႃႈသင်တႄႉတႄႉ။ ၵေႃႈၵူၺ်းလၢတ်ႈဝႃႈ ဝၢႆႇၼႃႈၶဝ်ႈႁႃၵၼ်လႄႈ ဢုပ်ႇဢူဝ်းၵၼ်လႄႈ ငူပ်ႉငီႉၵၼ်လႄႈ ၵိုတ်းတိုၵ်းတေႃႇၵၼ်လႄႈ ပၢင်လိူၵ်ႈတင်ႈၼႆႉ ႁႂ်ႈၸတ်းၶိုၼ်ႈမႃး မီးလွင်ႈၽဵင်ႇပဵင်းၵၼ်လႄႈ ၵူႈၽၢႆႇၵူႈပႃႇတီႇ ၶဝ်ႈႁူမ်ႈၸွမ်း မီးသုၼ်ႇႁူမ်ႈလႄႈၼႆႉ မၼ်းၵေႃႈမီးမွၵ်ႈၵႃႈၼၼ်ႉၼႃႇၶႃႈ တီႈဢၼ် တူဝ်တႅၼ်းဢၼ်ဝႃႈၶဝ်မိူဝ်းတုၵ်းယွၼ်းၶႃႈၼေႃႈ မိူၼ်ၸိူင်ႉၼင်ႇ ၽူႈၽွင်းတၢင်ၼွၵ်ႈမိူင်းၶွင်မလေးသျႃးၼၼ်ႉၶႃႈၼေႃႈ။ ၸင်ႇဝႃႈ မိူင်းႁဝ်းၶႃႈၼႆႉ မၼ်းထုၵ်ႇလိုမ်းဝႆႉၸိူင်ႉၼႆလႄႈ မၼ်းတႃႇတေၵႄႈၶႆပၼ်ႁႃၵၼ်ၼႆႉ ယၢပ်ႇတႄႉတႄႉၶႃႈ။ တီႈၼႆႈၶဝ်ၵေႃႈလၢတ်ႈဝႃႈ တေႁႃ တီႈလႂ်ၵေႃႈ တိုၼ်းတေတွပ်ႇတႅၼ်းၶိုၼ်းၼႆၶႃႈၼႃႇ။ ပေႃးဝႃႈၵၢၼ်ဝႃႈ ၶဝ်တေတွပ်ႇတႅၼ်းၼႆၶိုဝ်းၵေႃႈ ၶဝ်တေပႂ်ႉဢဝ်မိူဝ်ႈသိုၵ်းမၢၼ်ႈၼၼ်ႉ ဢမ်ႇတၼ်းတင်ႈတူဝ် ၶဝ်ၵေႃႈတေၶဝ်ႈမၢင်ၼႂ်းဝဵင်းၶိုၼ်းထႅင်ႈၵမ်းၼိုင်ႈ။ ႁဝ်းထွမ်ႇလႆႈ ၸဝ်ႈသိုၵ်းလူင်တႃႉၽူင်းၵျေႃႇ ၽူႈၼမ်းၼႂ်းၵူႈလွင်ႈလွင်ႈၶွင် TNLA ၶဝ်ဢွၵ်ႇမႃးပိုၼ်ၽၢဝ်ႇမိူဝ်ႈၼႆႉၶႃႈၼႃႇ ပွင်ႇဝႃႈတေၶိုၼ်းတွပ်ႇတႅၼ်းၼၼ်ႉၶိုၼ်းယူႇ။ ဢၼ်သူႁဵတ်းတၢင်းႁဝ်းလႄႈ ဢၼ်ႁဝ်းလႆႈၶၢမ်ႇ သူၵေႃႈတေလႆႈၶၢမ်ႇမိူၼ်ႁဝ်းၼႆ မၼ်းၶႂ်ႈၵႂႃႇၼႅဝ်းတၢင်းဢၼ်ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႆႉတႄႉၵေႃႈ ဢၼ်သိုၵ်းမၢၼ်ႈဢုပ်ႉပိူင်ႇလႆႈ ၼႂ်းဝဵင်းသီႇပေႃႉ ၵျွၵ်ႉမႄးၵႂႃႇၸိူဝ်းၼၼ်ႉ ၵူၼ်းမိူင်းႁဝ်းၶႃႈ ယႃႇပေႁိပ်ႈဝႆႉဝၢင်းၸႂ်ၶႃႈၼႃႇ။ ယွၼ်ႉပိူဝ်ႈႁၢင်ႈၼႆ ပဵၵ်ႉသမ်ႉဝႃႈ သိုၵ်းၸၢဝ်းၶိူဝ်းၸိူဝ်းၼႆႉ ၶဝ်ဢမ်ႇမီးၶိူင်ႈမိၼ်ၼႆသေတႃႉၵေႃႈ ပေႃးဝႃႈႁႅင်းၽွမ်ႉႁူမ်ႈၵိူတ်ႇၶိုၼ်ႈမႃးၼႆ ဢမ်ႇၼၼ်ၵေႃႈ ၶဝ်မီးပဝ်ႉမၢႆ တႃႇတေယိူင်းဢၢၼ်းတွပ်ႇတႅၼ်း ပေႉဝႆႉသေၵွၼ်ႇ ၵူၺ်းၵႃႈ ႁႂ်ႈလႆႈတွပ်ႇတႅၼ်းတူၺ်းၼႆ ဢၼ်ၼၼ်ႉ မၼ်းတေၸၢင်ႈဢဝ်ၵူၼ်းမိူင်းၼႆႉ ပဵၼ်ပဝ်ႉမၢႆ။ ၵူၼ်းမိူင်းၼၼ်ႉ ဢမ်ႇလႆႈမၢႆထိုင်ဝႃႈ တေပဵၼ်ၸၢဝ်းၶိူဝ်းတႆး ဢမ်ႇလႆႈဝႃႈ မၢႆထိုင်တေပဵၼ်ၸၢဝ်းၶိူဝ်းလွႆၶႃႈၼေႃႈ။ ၵမ်း ၵူႈၸၢဝ်းၶိူဝ်းၸိူဝ်းဢၼ်ယူႇၼႂ်းပိုၼ်ႉတီႈ တီႈသိုၵ်းမၢၼ်ႈၵုမ်းၵမ်ၸိူဝ်းၼၼ်ႉ မၼ်းတေၸၢင်ႈၵိူတ်ႇၶိုၼ်ႈ လွင်ႈၶိုၼ်းတွပ်ႇတႅၼ်းၵၼ်ၶိုၼ်း။ ဢၼ်ၼႆႉ မၼ်းပဵၼ်ဢၼ်လီမႆႈၸႂ် တွၼ်ႈတႃႇၵူၼ်းမိူင်းတႄႉတႄႉၶႃႈၼေႃႈ။ သိုၵ်းမၢၼ်ႈတႄႉ မၼ်းၵွႆၼမ် ႁဝ်းၵေႃႈၸူမ်းၸွမ်းၵူၺ်းၼေႃႈ။ ၵမ်းၼႆႉ ၵူၺ်းၵႃႈဝႃႈ ၵူၼ်းမိူင်းႁဝ်းတႄႉ ပေႃးပဵၼ်မႃးၼႆ ၽႂ်ၵေႃႈဢမ်ႇႁူမ်ႇလူမ်ႈပၼ်လႆႈၶႃႈၼေႃႈ။ ဢၼ်ၼႆႉ ၵူၼ်းမိူင်းႁဝ်းၶႃႈ ၸၢင်ႈထူပ်းတၢင်းယၢပ်ႇ သင်ၸိူဝ်ႉဝႃႈ TNLA ၶဝ် မၼ်းတိူဝ်ႉၵႂႃႇၼႃႇ မိူဝ်ႈလဵဝ်ၼႆႉ မႃးတိူဝ်ႉႁူႉမၼ်းၸၢင်ႈႁၢႆႉၶႃႈၼေႃႈ၊ မႃးတိူဝ်ႉႁူႉၸၢင်ႈၶူပ်းၼၼ်ႉၼႃႇ။ မိူဝ်ႈလဵဝ်ၼႆႉ TNLA မၼ်းတိူဝ်ႉၵႂႃႇၶႃႈၼႃႇ၊ မၼ်းဢမ်ႇမီးၽႂ်မႃးၸွႆႈမၼ်း။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ မၢင်ၼင်ႇႁိုဝ် TNLA ၶဝ်ၼႆႉ ပေႃးတေ ဢမ်ႇၸၢင်ႈၶဝ်ႈၶိုၼ်းတင်ႈတူဝ်လႆႈၶိုၼ်း၊ ဢမ်ႇၸၢင်ႈၶိုၼ်းတေႃႇသူႈသိုၵ်းမၢၼ်ႈလႆႈၶိုၼ်းၼႆ မၢၼ်ႈၼႆႉ မၢင်ဢဝ်ၶိူင်ႈမိၼ် မၢင်ၼႆႉ မၢင်ၼႆႉ ပေႃးၸွတ်ႇပေႃးသဵင်ႈၶႃႈၼႃႇ၊ ၵေႃႈႁၢႆတင်းၼမ်ႉသၼ်ႇၼႆႉၼေႃႈ၊ ယဝ်ႉၵေႃႈ ႁၢႆတင်းၼမ်ႉသၼ်ႇ ႁၢႆတင်းမိူင်းငေႃႉၼေႃႈ၊ မိူင်းငေႃႉၼႆႉ ပဵၼ်ၵျွၵ်ႉမႄးၼေႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ တၢင်းမိူင်းၵုတ်ႈ တၢင်းမိူင်းမိတ်ႈ သိုၵ်းမၢၼ်ႈၼႆႉၵေႃႈ ၶိူင်ႈမိၼ်ပၼ်ႇၼႆႉ မၢင်ႁႂ်ႈၼႆႉတီႈၶႃႈၼႃႇ။ TNLA ၵေႃႈ ပေႃးတေၵႂႃႇၶႂၢၼ်ႉၼႂ်းသိုၵ်းတေႃႇၵၼ် မၼ်းၸၢင်ႈၼၼ်ႉၶႃႈၼေႃႈ။ ဝႃႈသိုၵ်းမၢၼ်ႈၼႆႉ ပဝ်ႉမၢႆၶွင်သိုၵ်းမၢၼ်ႈတႄႉ မၼ်းၵေႃႈၶႂ်ႈၵုမ်းၵမ်ၼႂ်းဝဵင်းၼၼ်ႉ ႁႂ်ႈမၼ်းမၼ်ႈၵိုမ်း။ ဢၼ်မၼ်းၵုမ်းၵမ်လႆႈသီႇပေႃႉၼႆ ၵျွၵ်ႉမႄး ၼင်ႇႁိုဝ် TNLA ၶဝ်တေဢမ်ႇၸၢင်ႈၶဝ်ႈမႃးၶိုၼ်း၊ ၼင်ႇႁိုဝ်တေဢမ်ႇမီးတၢင်ႇၸုမ်းၸၢင်ႈၶဝ်ႈမႃးၼၼ်ႉၼႆ မၼ်းၵေႃႈဢဝ်ၶိူင်ႈမိၼ်ၼႆႉ မၢင်သႂ်ႇၼွၵ်ႈၼႆၶႃႈၼႃႇ၊ မၢင်သႂ်ႇၼႂ်းၵမ်ႈၼမ်ၼႆႉ မၼ်းမၢင်သႂ်ႇပိုၼ်ႉတီႈၵူၼ်းမိူင်းၶႃႈၼႃႇ၊ တေဢမ်ႇၸႂ်ႈပိုၼ်ႉတီႈၵူၼ်းသိုၵ်းၶႃႈ တီႈသိုၵ်းမၢၼ်ႈႁဵတ်းၼႆၶႃႈၼႃႇ။ ၵမ်ႈၼမ်ၼႆႉ ပဵၼ်ပိုၼ်ႉတီႈၵူၼ်းမိူင်းၼႃႇ။ တႃႇတေတတ်းႁႅင်းၵူၼ်းသိုၵ်းၼၼ်ႉ ၵႃႈတေလႆႈမၢင်ၵူၼ်းမိူင်း လၢႆးလွၵ်းလၢႆးႁဵတ်းသၢင်ႈသိုၵ်းမၢၼ်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢၼ်ၸိူင်ႉၼႆ ႁဝ်းတေလႆႈ ၵူၼ်းမိူင်းႁဝ်းၶႃႈ ထုၵ်ႇလီလႆႈၾၢင်ႉသတိၵၼ်တႄႉတႄႉၶႃႈၼေႃႈ။ ပၢင်တိုၵ်းၼႆႉ မၼ်းပႆႇယဝ်ႉငၢႆႈၶႃႈၼေႃႈ၊ မၼ်းတိုၵ်ႉပဵၼ် ၵၢၼ်တဝ်ႈႁႅင်းၵၼ်ဝႆႉၵူၺ်းၼေႃႈ။ TNLA ၼႆႉတႄႉၵေႃႈ မိူဝ်ႈလဵဝ်တႄႉ မၼ်းၵေႃႈတေၶတ်း ဢၼ်ငူပ်ႉငီႉသိုၵ်းမၢၼ်ႈတႄႉ မၼ်းၵေႃႈငူပ်ႉငီႉယူႇၶႃႈ။ ၵူၺ်းၵႃႈ ငူပ်ႉငီႉ ဢၼ်မၼ်းသမ်ႉယွၼ်းတီႈလႂ်လႃႇၼႆ ၼမ်ႉၶမ်း ႁႂ်ႈမၼ်းလႆႈ ၵူတ်ႉၶၢႆၵေႃႈ ႁႂ်ႈ TNLA ၵေႃႈလႆႈ၊ ၼမ်ႉတူႈ ၼမ်ႉသၼ်ႇ ဝၢၼ်ႈတူင်ႈ တေယွၼ်းဢဝ်ၸိူဝ်းၼႆႉ။ ၵူၺ်းၵႃႈ တေယွမ်းပွႆႇပၼ်မိူင်းၵုတ်ႈ မိူင်းမိတ်ႈ ၸိူဝ်းၼႆႉ TNLA တေပွႆႇပၼ်သိုၵ်းမၢၼ်ႈ။ ၵူၺ်းၵႃႈဝႃႈ သိုၵ်းမၢၼ်ႈသမ်ႉဝႃႈ သူဢမ်ႇလူဝ်ႇ သူဢမ်ႇမီးသင် တႃႇတေမႃးသဵတ်ႈၵႃႈသဵတ်ႈႁူဝ်ၼႃႇ၊ သူလူဝ်ႇလႆႈ ပေႃးသူယူႇၸွမ်းပၵ်းပိူင်လၢင်းမိူင်း 2008 တီႈႁဝ်းတမ်းဝၢင်းဝႆႉ သူၵေႃႈလႆႈတီႈၽွင်းငမ်းတူဝ်ၵဝ်ႇသူ ပေႃးႁဵတ်းၸိူင်ႉၼၼ်ၼႆ ပၢင်တိုၵ်းၵေႃႈဢမ်ႇၵိူတ်ႇၶိုၼ်ႈယဝ်ႉၼႃႇ။ သိုၵ်းမၢၼ်ႈၵေႃႈဝႃႈဝႆႉၸိူင်ႉၼႆ သိုၵ်းမၢၼ်ႈၵေႃႈပွင်ႇဝႃႈ ယိုၼ်ႈၵႂၢမ်းၶၢတ်ႇဝႆႉၶႃႈၼႃႇၼေႃႈ။ ႁႆၼမ်ႉၶမ်းဢႃႇ ၸိူဝ်းၼႆႉ သင်သေၸိူဝ်းၼႆႉ ၶိုၼ်းတူၵ်းၼႂ်းမိုဝ်းသိုၵ်းမၢၼ်ႈၼႆ ယႃႇပေတိုၵ်းဢႃႇ။ ပေႃးသူတေသိုပ်ႇတိုၵ်းၵႂႃႇၼႆ တပ်ႉသိုၵ်း TNLA ဝႃႈၼၼ်ႉ မၼ်းတေဢမ်ႇၵိုတ်းယဝ်ႉၼႆၼႃႇ။ သိုၵ်းမၢၼ်ႈၵေႃႈလွၵ်ႇဝႆႉၸိူင်ႉၼၼ်ၶႃႈၼေႃႈ။ ၵၢၼ်ဝႃႈဢုပ်ႇဢူဝ်းၵၼ်ၼႆႉ ပေႃးဝႃႈလွၵ်ႇၵၼ်ၼႆ မၼ်းၵေႃႈဢမ်ႇတူၵ်းလူင်းၵၼ်လႆႈၶႃႈလႄႈၼေႃႈ။ မၼ်းၸႂ်ႈဝႃႈ ၵၢၼ်ဢုပ်ႇဢူဝ်းၵၼ် ယွၼ်ႇယၢၼ်းတေႃႇၵၼ်ၼႆ မၼ်းဢမ်ႇၸႂ်ႈၸိူင်ႉၼၼ်။ ၸင်ႇဝႃႈ သူယိုၼ်ႈၵႂၢမ်းၶၢတ်ႇဝႆႉၶႃႈၼႃႇ။ သိုၵ်းမၢၼ်ႈၼႆႉ ယိုၼ်ႈၵႂၢမ်းၶၢတ်ႇဝႆႉတီႈ TNLA ဝႃႈႁႂ်ႈထွႆပၼ် ယႃႇပေသိုပ်ႇၶိုၼ်ႈ ယႃႇပေသိုပ်ႇၶဝ်ႈပၢင်တိုၵ်းဢႃႇ။ မိူၼ်ၸိူင်ႉၼင်ႇ မိူင်းၵုတ်ႈ မိူင်းမိတ်ႈ ယဝ်ႉၵေႃႈ ၼမ်ႉတူႈ ယဝ်ႉၵေႃႈ ၼမ်ႉၶမ်းၼေႃႈ သင်ၸိူဝ်းၼႆႉ ၸိူဝ်းၼႆႉ သူယႃႇပေတိုၵ်းဢဝ် သူထွႆၶိုၼ်းမိူဝ်းယူႇတီႈဝၢၼ်ႈတူၼ်ႈၼမ်ႉသၼ်ႇၼႆႉ ပေႃးသူယူႇတီႈၵေႃႈ ယဝ်ႉယႃႇၵၼ်ယဝ်ႉ ၵၢၼ်ဢုပ်ႇဢူဝ်းၵၼ်ၵေႃႈလႆႈယဝ်ႉၼႃႇ။ တပ်ႉသိုၵ်းသူၵေႃႈ တိုၵ်ႉၵိုတ်းဝႆႉၼႆ ၼႂ်းၵႂၢမ်းမၢႆၶွင်မၢၼ်ႈၼႆႉ မၼ်းၵေႃႈတိုၼ်းပွႆႇဝႆႉၼၼ်ႉၶႃႈၼေႃႈ။ ပေႃးဝႃႈဢမ်ႇႁဵတ်းၸွမ်းၼင်ႇတီႈသိုၵ်းမၢၼ်ႈဝႃႈဝႆႉၼႆ ၶဝ်သိုၵ်းမၢၼ်ႈၵေႃႈလၢတ်ႈဝႃႈ တေၽဵဝ်ႈႁႂ်ႈၵူၼ်ႇပင်းပႅတ်ႈၶႃႈ TNLA ၼႆႉၶႃႈၼႃႇ။ ဢၼ်ၼၼ်ႉတႄႉ မၼ်းပဵၼ် ပေႃးႁဝ်းၶႃႈမႃးဝူၼ်ႉတူၺ်းၼႆ တႃႇတေႁႂ်ႈၵူၼ်ႇပင်းပႅတ်ႈတင်းမူတ်းၼႆႉ မၼ်းပဵၼ်လႆႈဝႃႈ ၸုမ်းၼိုင်ႈၼႆႉ မၼ်းတိုၵ်ႉယွမ်းတေႃႇသူႈလႆႈၶႃႈၼႃႇ။ မၼ်းတေဢမ်ႇပဵၼ်လႆႈ ယွၼ်ႉပိူဝ်ႈ ၵူၼ်းယိပ်းၵွင်ႈၵၢင်ႇတေႃႇယိပ်းၵွင်ႈၵၢင်ႇၼင်ႇၵၼ်။ ၵူၺ်းၵႃႈ မၼ်းတေၸၢင်ႈလူႉသုမ်းၼမ်ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ မၢင်ၵူၼ်းမိူင်းပဵၼ်သုၼ်ႇယႂ်ႇၶႃႈၼႃႇ။ ၵမ်းလိုၼ်းသုတ်းမႃးၼႆႉ TNLA ၵေႃႈ သင်ၸိူဝ်ႉဝႃႈ မၼ်းႁႂ်ႈသိုၵ်းဢမ်ႇလႆႈဢႃႇ ႁႂ်ႈသိုၵ်းမၢၼ်ႈၼႆႉ ဢမ်ႇပဵၼ်ၼႆ မၼ်းၵေႃႈၸၢင်ႈမၢင်ၵူၼ်းမိူင်းၶိုၼ်းၼင်ႇၵဝ်ႇ ယွၼ်ႉပိူဝ်ႈၼႆ ဢဝ်ၶိုၼ်းတေႃႇလွင်းၵၼ်ၶိုၼ်းၼၼ်ႉၶႃႈၼႃႇၼေႃႈ။ ဢဝ်ၵူၼ်းမိူင်းၼႆႉဝႃႈ ပေႃးဢၼ်တေလူႉသုမ်းၼမ်ၼႆႉ ပဵၼ်ၵူၼ်းမိူင်းၶႃႈၼႃႇ။ ပေႃးၵူၼ်းမိူင်းလူႉသုမ်းၼမ်ၼႆ တၢင်ႇမိူင်းတေၵႆႉသူၼ်ၸႂ်ၶဝ်ႈမႃး။ ပေႃးၵူၼ်းမိူင်းလူႉသုမ်းၼမ်ၼႆ တၢင်ႇမိူင်းၵေႃႈဢမ်ႇသူၼ်ၸႂ်။ ယွၼ်ႉပိူဝ်ႈ ၶဝ်သိုၵ်းတေႃႇသိုၵ်းၵၼ် တိုၵ်းၵၼ်ၵႂႃႇလူင်းၼႆ ပိူၼ်ႈၵေႃႈဢမ်ႇပေႃးသႂ်ႇၸႂ်တႄႉတႄႉၼႃႇ။ ၸင်ႇဝႃႈ ၸၢင်ႈဢဝ်ၵူၼ်းမိူင်းၼႆႉ ပဵၼ်ယိူဝ်ႇၵၢၼ်သိုၵ်းၵႂႃႇၼႆ ဢၼ်ၼၼ်ႉၵေႃႈ ပဵၼ်ဢၼ်လီလႆႈမႆႈၸႂ် တွၼ်ႈတႃႇၵူၼ်းမိူင်းၶႃႈတႄႉတႄႉၶႃႈၼေႃႈ။ ဢၼ်ၼၼ်ႉၵေႃႈ ဢဝ်မႃးၽၢၵ်ႇတွၼ်ႈပၼ် ပေႃႈမႄႈပီႈၼွင်ႉၵူၼ်းၼႂ်းမိူင်းတႆးၶႃႈ ၸိူဝ်းဢၼ်ၵျိူၵ်ႈဝႃႇသၼႃႇသုင် ၵျိူၵ်ႈသုင် ၶၢဝ်ႇဝၢၼ်ႈၵၢၼ်မိူင်း ၼွၵ်ႈမိူင်းၼႂ်းမိူင်းၶႃႈၼေႃႈ။ ဢေႃႈၶႃႈ လိူဝ်သေလွင်ႈတၢင်း TNLA တိုၵ်ႉသိုပ်ႇယၢင်ႈၶဝ်ႈပၢင်တိုၵ်းသေ သိုၵ်းမၢၼ်ႈတိုၵ်ႉတိုၵ်းလၢႆပိုၼ်ႉတီႈယူႇၼၼ်ႉၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ၼႂ်းၸုမ်းလူင်းလၢႆးမိုဝ်း NCA မိူဝ်ႈဝၼ်းထီႉ 15 ပူၼ်ႉမႃးၶႃႈၼေႃႈ။ တင်း RCSS ၶဝ် တင်း KNU ၶဝ် ၵေႃႈဢွၵ်ႇမႃးၵၢဝ်ႇႁႃသိုၵ်းမၢၼ်ႈၼေႃႈ ဢွၵ်ႇမႃးသႄႉသွမ်းသိုၵ်းမၢၼ်ႈဝႃႈ တီႈ NCA လွင်ႈၵိုတ်းတိုၵ်းငမ်းယဵၼ် ဢမ်ႇပဵၼ်ၵႂႃႇလႆႈၸွမ်းၼင်ႇပဝ်ႉမၢႆ ယိူင်းဢၢၼ်းပဵၼ်ၶၵ်ႉပဵၼ်တွၼ်ႈၼၼ်ႉ မၼ်းပဵၼ်ယွၼ်ႉပိူဝ်ႈ သိုၵ်းမၢၼ်ႈယိုတ်းဢမ်ႇၼၢတ်ႈလႄႈ မၼ်းလႆႈပဵၼ်ၵႂႃႇ လွင်ႈၶႂ်ႈလႆႈငမ်းယဵၼ် လွင်ႈႁႂ်ႈမၼ်းၵိူတ်ႇၶိုၼ်ႈ လွင်ႈယုမ်ႇယမ်ၵၼ်ၼၼ်ႉ သိုၵ်းမၢၼ်ႈၼႆႉ ဢမ်ႇမီးၼမ်ႉၸႂ်ၶႂ်ႈႁဵတ်းတႄႉတႄႉၼႃႇ။ ၶွင်ႇသီႇၶိုၼ်းၸိုင်ႈတႆးၵေႃႈ ၵၢဝ်ႇႁႃသိုၵ်းမၢၼ်ႈတီႈၼႆႈ။ ဢၼ်ၼၼ်ႉ သိုၵ်းမၢၼ်ႈၵေႃႈ ၽိတ်းၸႂ်ၶႃႈၼႃႇ၊ သိုၵ်းမၢၼ်ႈၵေႃႈ ၽိတ်းၸႂ်ၼိူဝ် RCSS ၶႃႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈၼႆ သိုၵ်းမၢၼ်ႈၼႆႉ ဢမ်ႇၼၼ်ၵေႃႈ မၼ်းတေၸၢင်ႈႁၢင်ႈႁႅၼ်းဝၢင်းၽႅၼ် ယိုဝ်း RCSS ယူႇႁိုဝ် တေႃႇဝၼ်းတၢင်းၼႃႈတႄႉၵေႃႈ ဢမ်ႇၸၢင်ႈဝႃႈလႆႈၼႃႇ။ ၵူၺ်းၵႃႈ သင်ၸိူဝ်ႉဝႃႈ မၼ်းၵိုတ်းလႆႈလွင်ႈ ပၢင်တိုၵ်း TNLA တႄႉ မၼ်းၵေႃႈၸၢင်ႈႁႃလွၵ်းလၢႆးတိုၵ်း RCSS ယူႇၼႃႇ။ ယွၼ်ႉပိူဝ်ႈ RCSS ၼႆႉ ဝႃႈတင်းသိုၵ်းမၢၼ်ႈၼႆႉ လၢႆၵမ်းဢေႃႈၶႃႈ ႁဝ်းဝႃႈၼေႃႈ။ မိူဝ်ႈသိုၵ်းမၢၼ်ႈ တဵၵ်းၵူၼ်းဝၢၼ်ႈၵူၼ်းမိူင်းမႃးၼႄၵၢင်ၸႂ်ၼၼ်ႉၵေႃႈ RCSS လၢတ်ႈဝႃႈ သိုၵ်းမၢၼ်ႈၼႆႉ ႁဵတ်းႁႂ်ႈ ၸၢဝ်းၶိူဝ်းၼိုင်ႈလႄႈ ၸၢဝ်းၶိူဝ်းၼိုင်ႈ ၸင်းၵၼ်။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ မႃးတဵၵ်းႁႂ်ႈၵူၼ်းမိူင်း ၼႂ်းမိူင်းတႆးပွတ်းၸၢၼ်းၼေႃႈ တီႈဢမ်ႇၵဵဝ်ႇၶွင်ႈၼႂ်းပိုၼ်ႉတီႈပၢင်တိုၵ်း ယွၼ်ႉပိူဝ်ႈ ၼႂ်းပိုၼ်ႉတီႈၸိူဝ်းၼၼ်ႉ ဢမ်ႇမီးၽႂ်ၶဝ်ႈမႃးႁဵတ်းပၢင်တိုၵ်း။ ၵူၺ်းၵႃႈ သိုၵ်းမၢၼ်ႈမႃးၶၢၼ်းၵူၼ်းဝၢၼ်ႈ တဵၵ်းတဵင်ၵူၼ်းဝၢၼ်ႈ ႁႂ်ႈၼႄၵၢင်ၸႂ်တေႃႇသိုၵ်းၵူဝ်းၵၢင်ႉလႄႈ TNLA မိူဝ်ႈၼၼ်ႉၼႆႉ TNLA ၵူဝ်းၵၢင်ႉ လႆႈၶူပ်ႇမိုဝ်းၵၼ် ႁႂ်ႈသၢၼ်ၶတ်းတေႃႇ TNLA လႄႈ ၵူဝ်းၵၢင်ႉ။ ၵမ်းၼႆႉ RCSS ဢွၵ်ႇမႃးႁဵတ်းလိၵ်ႈပိုၼ်ၽၢဝ်ႇဝႃႈ လၢႆးလွၵ်းလၢႆးႁဵတ်းသိုၵ်းမၢၼ်ႈႁဵတ်းၼႆႉ ဢမ်ႇၸႂ်ႈလွၵ်းလၢႆးတႃႇတေလႆႈလွင်ႈၸမ်ၸႂ်ၵၼ်၊ ဢမ်ႇၸႂ်ႈလွၵ်းလၢႆးတႃႇတေလႆႈလွင်ႈၽွမ်ႉႁူမ်ႈၵၼ်၊ ဢမ်ႇၸႂ်ႈလွၵ်းလၢႆးတႃႇတေလႆႈမီးလွင်ႈယုမ်ႇယမ်ၵၼ်၊ ပဵၼ်လွၵ်းလၢႆးဢၼ်သူၼ်းၽႆးပၼ် ႁႂ်ႈၸၢဝ်းၶိူဝ်းၼႂ်းမိူင်းတႆးႁဝ်းၸင်းၵၼ်ၵူၺ်းၼႆ။ မိူဝ်ႈၼၼ်ႉၼႆႉ သိုၵ်းမၢၼ်ႈၵေႃႈ ၽိတ်းၸႂ်တႄႉတႄႉ ယဝ်ႉၵေႃႈ ႁႃလွၵ်းလၢႆးပိုတ်ႇပၢင်တိုၵ်းတေႃႇ RCSS ၼေႃႈ၊ ၵေႃႈတိုၵ်းၵၼ်ထွင်ႈထႅင်ႈထွင်ႈထႅင်ႈ ပွတ်းၼႃႈလိၼ်ၵဵင်းတုင် ဢိတ်းဢွၼ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ လွင်ႈတၢင်းတီႈ RCSS သၢၼ်ၶတ်းတေႃႇသိုၵ်းမၢၼ်ႈ။ ၵမ်းၼႆႉ ပၢင်ၵုမ်လူင်းလၢႆးမိုဝ်း NCA ၶွပ်ႈတဵမ် 10 ပီ မိူဝ်ႈဝၼ်းထီႉ 15 လိူၼ်ၼႆႉၶႃႈၼေႃႈ၊ လိူၼ်ထူၼ်ႈ 10 ၼႆႉ RCSS ၵေႃႈ ဢွၵ်ႇမႃးလၢတ်ႈထႅင်ႈၼေႃႈ။ ဢၼ်ၼၼ်ႉတႄႉၵေႃႈ ပဵၼ်ၸဝ်ႈဢုမ်ၶိူဝ်းၶႃႈၼေႃႈ တီႈဢွၵ်ႇမႃးလၢတ်ႈၼၼ်ႉၶႃႈၼႃႇ။ တီႈၼႆႈၼႆႉၵေႃႈ ၽၢႆႇၸၢဝ်းၶိူဝ်းမၢၼ်ႈၶဝ် ၸိူဝ်းဢၼ် ၽၢႆႇသိုဝ်ႇၶၢဝ်ႇမၢၼ်ႈၶဝ် ၸိူဝ်းဢၼ်ပၼ်ႁႅင်း ၽၢႆႇလုၵ်ႉၽိုၼ်ႉ ဢၼ်ပၼ်ႁႅင်းၽၢႆႇ PDF ၶဝ်ၵေႃႈ ဢွၵ်ႇမႃးႁဵတ်းပဵၼ်ၶၢဝ်ႇယႂ်ႇၵႂၢင်ႈၶႃႈၼေႃႈ ဝႃႈ RCSS ၶဝ်မီးလွၵ်းၸုၵ်းမၼ်ႈၶဝ်ဝႃႈ သိုၵ်းမၢၼ်ႈၼႆႉ ယွၼ်ႉပိူဝ်ႈသိုၵ်းမၢၼ်ႈလႄႈ ဝၢၼ်ႈမိူင်းသုၵ်ႉသၵ်ႉ၊ ယွၼ်ႉပိူဝ်ႈသိုၵ်းမၢၼ်ႈလႄႈ လွင်ႈငမ်းယဵၼ်ၼႆႉ ဢမ်ႇၵိူတ်ႇၶိုၼ်ႈ၊ ယွၼ်ႉပိူဝ်ႈသိုၵ်းမၢၼ်ႈ ဢမ်ႇႁဵတ်းႁႂ်ႈလွင်ႈယုမ်ႇယမ် ၼႂ်းၵူၼ်းၼႂ်းမိူင်းႁဝ်း ၵိူတ်ႇၶိုၼ်ႈလႆႈလႄႈ လွင်ႈငမ်းယဵၼ်ၵေႃႈ ဢမ်ႇၵိူတ်ႇၶိုၼ်ႈမႃးလႆႈၼႆ။ RCSS ၵေႃႈ လၢတ်ႈၵႂၢမ်းၶေႃႈၼႆႉသေ မၢၼ်ႈၼႆႉၽိတ်း သိုၵ်းမၢၼ်ႈၼႆႉ ၽိတ်းၸႂ်ၶႃႈၼႃႇ။ သိုၵ်းမၢၼ်ႈၼႆႉ လၢႆၵေႃႉမႃးတွပ်ႇၶိုၼ်း၊ ၽူႈမီးဢႃႇၼႃႇၼႂ်းသိုၵ်းမၢၼ်ႈၶဝ် ဢွၵ်ႇမႃးတွပ်ႇ RCSS ၶႃႈၼေႃႈ ဝႃႈ ဢၼ် RCSS ၶဝ်လၢတ်ႈၼၼ်ႉ မၼ်းဢမ်ႇၸႂ်ႈယွၼ်ႉပိူဝ်ႈသိုၵ်းမၢၼ်ႈၼႃႇ၊ မၼ်းပဵၼ်ယွၼ်ႉပိူဝ်ႈၸၢဝ်းၶိူဝ်းၶဝ်ၸႂ်ႉလွၵ်းလၢႆး ဢဝ်ၵွင်ႈၵၢင်ႇသေ တုၵ်းယွၼ်းလႄႈ မၼ်းဢမ်ႇလႆႈမႃးလွင်ႈၵတ်းယဵၼ်ၵူၺ်းၼႆၶႃႈၼေႃႈ။ ၽၢႆႇသိုၵ်းမၢၼ်ႈၶဝ် ဢွၵ်ႇမႃးတွပ်ႇၸိူင်ႉၼႆ။ ၵမ်းၼႆႉ မိူၼ်ၸိူင်ႉၼင်ႇ ၽၢႆႇတၢင်း KNU ၶဝ်ၵေႃႈ ဢွၵ်ႇမႃးလၢတ်ႈဝႃႈ လိၵ်ႈၵိၼ်ၵႅၼ်ႇ ၶေႃႈတူၵ်းလူင်းၵိုတ်းတိုၵ်းၵၼ်ၼႂ်း ဢၼ် NCA ၼႂ်းလူင်းလၢႆးမိုဝ်း NCA ၼၼ်ႉ မၼ်းၵေႃႈပဵၼ် မၢင်ၸေႈယွၵ်ႈ ပေႃးဝႃႈ ၵူၼ်းၵဵၵ်ႈမၼ်း ဢေႇမႃးၼႆ လိူၵ်ႈတင်ႈမၼ်း တေဢမ်ႇပေႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ် လိူၵ်ႈတင်ႈသေလႄႈ တေပေႉ ဢမ်ႇၼၼ်ၵေႃႈ တေမီးဢႃႇၼႃႇၵုမ်းၵမ် ၼႂ်းမိုဝ်းမၼ်းလႆႈၼၼ်ႉၼႆ မၼ်းၵေႃႈ တေလိူၵ်ႈပိုတ်ႇပၢင်တိုၵ်း တေႃႇယူႇၶရဵၼ်းၼႃႇ။ ယဝ်ႉၵေႃႈ ဢမ်ႇၵိုတ်း ပေႃးဝႃႈ ၵိူတ်ႇပၼ်ပၢင်တိုၵ်းမႃးၼႆ ၸႂ်ႉငိုၼ်း ၶွင်ၽႅၼ်ႇလိၼ်ၼႆႉ သိုဝ်ႉၶိူင်ႈၵွင်ႈၵၢင်ႇ လၢၵ်ႈၼၢၵ်ႈ ၸႂ်ႉၼႂ်းပၢင်တိုၵ်းၼႆႉ။ ႁဵတ်းၼၼ်ၼႆၵေႃႈ ၵမ်းၼႆႉ ၵူၼ်းမိူင်းဝႃႈ ႁဝ်းမီးၽူႈၶဵၼ်တၢင်းၼွၵ်ႈမိူင်းၼေႃႈ၊ ႁဝ်းလူဝ်ႇၸွႆႈလူင်ပွင်ၸိုင်ႈႁဝ်းလူး၊ ႁဝ်းလူဝ်ႇပၼ်ႁႅင်းလူင်ပွင်ၸိုင်ႈႁဝ်း။ ဢၼ်ပဵၼ်ၵူၼ်းမိူင်း ဢဝ်ၶိုၼ်းပၼ်ႁႅင်းလူင်ပွင်ၸိုင်ႈၶိုၼ်း။ ယွၼ်ႉဝႃႈ တႄႉတႄႉမၼ်းတႄႉ မၼ်းပဵၼ်ပရိယႄႇၵၢၼ်မိူင်းလႄႈ ၽႅၼ်ၵၢၼ်မိူင်း။ ပေႃးမီးပၢင်တိုၵ်းၶိုၼ်ႈမႃးၼႆ ၵူၼ်းၼႆႉ မၼ်းတေမႃးႁၵ်ႉၽၢႆႇၸဝ်ႈၵဝ်ႇ။ ၽၢႆႇလႂ်ဢွၼ်ႁူဝ်ႁဵတ်းပၢင်တိုၵ်း ၽၢႆႇၼၼ်ႉ ၵူၼ်းမိူင်းတေပၼ်ႁႅင်းမႃးၼႆ။ ဢၼ်ၼႆႉပဵၼ်လွၵ်းလၢႆးတီႈၸဝ်ႈဢႃႇၼႃႇ ဢၼ်ၶဝ်ၸႂ်ႉဢႃႇၼႃႇသေ ယိပ်းဝၢၼ်ႈမိူင်းမႃးၼၼ်ႉၼႆႉ ၶဝ်တေဢဝ်ၵူၼ်းမိူင်း ဢမ်ႇၼၼ်ၵေႃႈ ဢဝ်ပၢင်တိုၵ်းၼႆႉ ပဵၼ်ၶိူင်ႈမိုဝ်း တွၼ်ႈတႃႇတေႁၵ်ႉသႃဢႃႇၼႃႇၸဝ်ႈၵဝ်ႇမၼ်းၵိုမ်း။ မိၼ်းဢွင်ႇလႅင်ႇၼႆႉၵေႃႈ တေႃႇၼင်ႇၼၼ် တီႈၶႃႈမႃးလၢတ်ႈၼႆႉၵေႃႈ ၶႃႈလၢတ်ႈလွင်ႈၼႂ်းမိူင်းတႆးႁဝ်းၶႃႈ လႄႈ ၼႂ်းမိူင်းႁူမ်ႈတုမ်တူဝ်ႁဝ်းၶႃႈ။ မိၼ်းဢွင်ႇလႅင်ႇၼႆႉ ပေႃးမႃးတူၺ်းၼႆႉ ပေႃးပဵၼ်ထႆးၶဝ်ဝႃႈ ၶၼႅၼ်းၼီႇယူမ်ၼႃႇ ပေႃးဝႃႈ တႃႇလိူၵ်ႈတင်ႈၼႆႉ တႃႇတေပေႉၼႆႉ မၼ်းဢမ်ႇမီးဢႃႈၼႃႇ၊ လိူၵ်ႈတင်ႈၼႆႉ တႃႇတေပေႉ ဢမ်ႇမီးဢႃႈ။ ၵမ်းၼႆႉ မိၼ်းဢွင်ႇလႅင်ႇ မိူဝ်ႈတၢင်းမၼ်း ဢၼ်လိူၵ်ႈတင်ႈၼႆႉ ဝၼ်းထီႉ 28 ပီ 2025 လိူၼ်ထူၼ်ႈ 12 ၼေႃႈ လိူၼ်ၼႂ်းပီၼႆႉၶႃႈၼႃႇ ၼႂ်းပီၼႆႉ ဢွၵ်ႇမႃးဝၢင်းၽႅၼ်ဝႆႉမူတ်းယဝ်ႉ။ ၵမ်းၼႆႉ မိၼ်းဢွင်ႇလႅင်ႇသမ်ႉဝႃႈ ပၢင်လိူၵ်ႈတင်ႈၼႆႉ မၼ်းတေဢမ်ႇႁဵတ်းလႆႈၵူႈတီႈ၊ မၼ်းတေႁဵတ်းလႆႈၼႂ်းၼႃႈတီႈသိုၵ်းမၢၼ်ႈၵုမ်းၵမ်ၵူၺ်း။ သိုၵ်းမၢၼ်ႈၵုမ်းၵမ်လႆႈတီႈလႂ် တီႈၼၼ်ႈၵေႃႈ တေပဵၼ်ပိုၼ်ႉတီႈပၢင်လိူၵ်ႈတင်ႈ။ ၵမ်းၼႆႉ ၸၢဝ်းၶိူဝ်းၸိူဝ်းဢၼ်ၶႂ်ႈလႆႈၽွၼ်းလီၸွမ်း ယွၼ်ႉပၢင်လိူၵ်ႈတင်ႈၼၼ်ႉၵေႃႈ ၶဝ်ႈၵႂႃႇၸွမ်း တွၼ်ႈတႃႇၸဝ်ႈၵဝ်ႇ တေလႆႈမႃးမီးဢႃႇၼႃႇတၢင်းၵၢၼ်မိူင်း။ မိူၼ်ၸိူင်ႉၼင်ႇ တပ်ႉသိုၵ်းဝႃႉ UWSA ၶဝ်ၵေႃႈ ဢဝ်ၸႂ်သိုၵ်းမၢၼ်ႈ တွၼ်ႈတႃႇသင်လႃႇၼႆ တွၼ်ႈတႃႇၶဝ်တေလႆႈၸႄႈမိူင်း။ ႁဝ်းတေၵမ်ႉယၼ်ပၼ်ႁႅင်းလွင်ႈပၢင်လိူၵ်ႈတင်ႈ၊ ယဝ်ႉၵေႃႈ တေသူင်ႇတူဝ်တႅၼ်းၶဝ်ႈလိူၵ်ႈတင်ႈ၊ ယဝ်ႉၵေႃႈ တေႁူမ်ႇလူမ်ႈပၼ်လွင်ႈလိူၵ်ႈတင်ႈ။ ဢၼ်ၼႆႉ သိုၵ်းဝႃႉ UWSA ၶဝ်ဢွၵ်ႇမႃးႁပ်ႉပၢၵ်ႇဝႆႉတီႈၼႆႈ။ ၵမ်းၼႆႉ ၽိူဝ်ႇဝႃႈ လူဝ်ႇဢုပ်ႇၵၼ်မႃးၼႆ မၢၼ်ႈၼႆႉ တင်းသိုၵ်းဝႃႉၶဝ်ဢုပ်ႇၵၼ်ၼၼ်ႉၼႆ ဝႃႉၶဝ်ယွၼ်းၸႄႈမိူင်း တႃႇတေမၵ်းမၼ်ႈ ႁႂ်ႈမၢၼ်ႈၼႆႉ မၵ်းမၼ်ႈပဵၼ်တၢင်းၵၢၼ် ၸႄႈမိူင်း ၼႂ်းမိူင်းတႆးႁဝ်းၶႃႈၼႆႉ သုၼ်ႇၼိုင်ႈၼႆႉ ႁႂ်ႈဢၢပ်ႈပၼ်ပဵၼ်ၸႄႈမိူင်းဝႃႉ။ ဢၼ်ၼႆႉ မၢၼ်ႈၼႆႉ ဢမ်ႇသၢၼ်ၶတ်း၊ မၢၼ်ႈၼႆႉ ဢမ်ႇပၢၵ်ႈပႅတ်ႈ။ ၵူၺ်းၵႃႈ မၢၼ်ႈသမ်ႉလၢတ်ႈဝႃႈၸိူင်ႉႁိုဝ်ၼႆ သိုၵ်းမၢၼ်ႈလၢတ်ႈဝႃႈ သူလူဝ်ႇၶဝ်ႈမႃးယူႇၼႂ်းလုတ်ႉတေႃႇ မႃးယူႇၼႂ်းသၽႃးၵွၼ်ႇ။ ပေႃးဝႃႈသူသူင်ႇတူဝ်တႅၼ်းသူ ၶဝ်ႈယူႇၼႂ်းသၽႃးလႆႈ ႁဝ်းၸင်ႇၵွႆႈဢဝ်ၵႂႃႇဢုပ်ႇၵၼ်ၼႂ်းသၽႃးလႄႈ မၵ်းမၼ်ႈၵၼ်ၼႂ်းသၽႃး။ ဢၼ်ၼႆႉ မၼ်းပဵၼ်ၸိူင်ႉဝႃႈ လွၵ်ႇဝႃႉၼၼ်ႉၶႃႈၼႃႇ။ သိုၵ်းမၢၼ်ႈၼႆႉၵေႃႈ မၼ်းၵေႃႈထၢင်ႇဝႃႈ ဝႃႉငိူဝ်ႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ဝႃႉၶဝ်ၵႂႃႇ တႃႇတေဢဝ်ပၵ်းပိူင်လၵ်းမိူင်း 2008 ၼၼ်ႉ မၼ်းတိုၼ်းၶဵၼ်တႅမ်ႈဝႆႉ ပိူင်တၢႆမၼ်းယဝ်ႉၼႃႇ။ တႃႇတေလႆႈၸႄႈမိူင်းၼိုင်ႈ ဢၼ်ၼၼ်ႉတိုၼ်းတေလႆႈဢုပ်ႇၵၼ်ၼႂ်းလုတ်ႉတေႃႇ ယဝ်ႉၵေႃႈ ၼႂ်းလုတ်ႉတေႃႇ ၼႂ်းသၽႃးၼၼ်ႉ တေလႆႈမၵ်းမၼ်ႈၼႃႇ။ ပေႃးဝႃႈ တႃႇသၽႃးတေမၵ်းမၼ်ႈၼႆ မႃးထၢမ်လႆႈတႆးၵူႈၵေႃႉ ဢမ်ႇမီးၽႂ်မၵ်းမၼ်ႈပၼ်ဝႃႉၶႃႈ မိူင်းၸႄႈမိူင်း။ ၵေႃႈထၢမ်လႆႈမၢၼ်ႈ မၢၼ်ႈၵေႃႈမၵ်းမၼ်ႈပၼ်ၶႃႈ ၸႄႈမိူင်းၼႃႇ။ ယွၼ်ႉဝႃႈ ၵမ်းၼႆႉ ပေႃးမၵ်းမၼ်ႈပၼ်ၼႆ ယုၵ်ႉဝႃႉၼႆႉ ယုၵ်ႉတင်းတိၼ်တင်းမိုဝ်းၵေႃႈ ပႆႇပေႉမၢၼ်ႈထႅင်ႈၼႃႇ။